ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး NCTV ႁဝ်းၶႃႈ တင်းသဵင်ႈၶႃႈ။ ယၢမ်းလဵဝ် မႃးႁူပ်ႉထူပ်းၶႃႈႁဝ်း ၼၢင်းၼူၼ်းမူဝ်။ ၶႃႈႁဝ်း ၼၢင်းၼူၼ်းမူဝ် တေဢွၼ်ပီႈၼွင်ႉတႆးႁဝ်း မႃးတွင်ႈထၢမ် ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸဝ်ႈယွတ်ႈသိုၵ်း ၼႆတီႈၶႃႈဢေႃႈ။ မႂ်ႇသုင်ၸဝ်ႈႁဝ်းၶႃႈ။ ဢွၼ်တၢင်းသုတ်း ၶႃႈႁဝ်း ယိၼ်းၶွပ်ႈၸႂ်ယႂ်ႇၼမ်ထိုင် ၸဝ်ႈႁူဝ်ပဝ်ႈလူင်ႁဝ်းၶႃႈ တီႈပိုတ်ႇတိူဝ်ႉတၢင်း ငဝ်းႁၢင်ႈသဵင်တႆး NCTV ႁဝ်းၶႃႈ တီႈမႃးလႆႈတွင်ႈထၢမ် ဝၼ်းမိူဝ်ႈၼႆႉၶႃႈ။ ၶႃႈႁဝ်းတေတွင်ႈထၢမ်ၸဝ်ႈႁဝ်း ဝၼ်းမိူဝ်ႈၼႆႉ ၸဝ်ႈႁူဝ်ပဝ်ႈလူင်ႁဝ်း ႁၼ်ထိုင်ၸိူင်ႉႁိုဝ်ၶႃႈ ၵဵဝ်ႇလူၺ်ႈလွင်ႈ မုၵ်ႉၸုမ်းၸၢဝ်းၶိူဝ်းတႆးႁဝ်း လႆႈၸတ်းႁဵတ်းပၢင် ယုင်ႈယေႃးၵုင်ႇမုၼ် ဝၼ်းမႄႈ ဝၼ်းမိူဝ်ႈၼႆႉၶႃႈ။ မုၵ်ႉၸုမ်းၸၢဝ်းၶိူဝ်းတႆး ၶတ်းၸႂ်လႄႈ ႁဵတ်းပၢင်ႁူပ်ႉထူပ်းၵၼ် ပၢင်ပွႆးယုၵ်ႉယွင်ႈၵုင်ႇမုၼ် ဝၼ်းမႄႈၼႆႉ ဢၼ်ၼႆႉပဵၼ်ဢၼ်လီတႄႉတႄႉ ၶႃႈ လီတႄႉ။ ပဵၼ်သမ်ႉဝႃႈ မၼ်းပႆႇၶူပ်းဝိထီးမၼ်းၼႆၵေႃႈ ၵၢၼ်ၽိုၵ်းၼႆႉၼႃႇ ႁဵတ်းၵႂႃႇတိၵ်းတိၵ်းၼႆႉ မၼ်းတေၶႅမ်ႉ။ ၶႃႈ ၵမ်းၼႆႉ ၶႃႈႁဝ်းတေထၢမ်ထႅင်ႈၶႃႈ။ ဢိင်ၼိူဝ်ဝၼ်းမႄႈၼႆႉၼႆ ပီႈၼွင်ႉတႆးႁဝ်း ပီႈၼွင်ႉတႆးယၢၼ်မိူင်းႁဝ်း ၵူႈၵေႃႉၵေႃႉၼႆႉၵေႃႈ လႆႈၽၢတ်ႇပေႃႈၽၢတ်ႇမႄႈမႃးတင်းၼမ်ၼႆၶႃႈၼေႃႈ။ ၸဝ်ႈႁဝ်းတေမီးႁႅင်းၸႂ်ၸိူင်ႉႁိုဝ် တေတွၼ်ႈတႃႇပၼ်ႁႅင်းၸႂ် ပီႈၼွင်ႉတႆးယၢၼ်မိူင်းႁဝ်း တီႈၽၢတ်ႇပေႃႈၽၢတ်ႇမႄႈမႃးၸိူင်ႉႁိုဝ်ၶႃႈ။ မႄႈဝႃႈၼႆႉ ၵုင်ႇမုၼ်မၼ်းယႂ်ႇတႄႉတႄႉၼႃႇ။ ၶႃႈ ပီႈၼွင်ႉတႆးယၢၼ်မိူင်းႁဝ်းၵေႃႈလီ ဢၼ်ယၢၼ်မိူင်းၵေႃႈလီ ၶႃႈ လႆႈထုၵ်ႇ ၽူႈၶဵၼ်ႁဝ်းၶႃႈတၢႆပႅတ်ႈ ၸိူင်ႉၼၼ်ၵေႃႈ ယင်းမီးၼႃႇ။ ၵွပ်ႈပိူဝ်ႈၼၼ်လႄႈ ဝၼ်းမိူဝ်ႈၼႆႉ ပဵၼ်ဝၼ်းမႄႈၼႆႉ မိူင်းပိူၼ်ႈၼႆႉတႄႉ ပိူၼ်ႈမီးမႄႈၶွင်မႄႈမၼ်း ယဝ်ႉပိူၼ်ႈမီးမႄႈဝၢၼ်ႈမိူင်း။ မႄႈဝၢၼ်ႈမိူင်းဢၼ်ဝႃႈၼႆႉ ၵုင်ႇမုၼ်မၼ်းယႂ်ႇ။ မႄႈဢၼ်ႁဝ်းၵိူတ်ႇဢွၵ်ႇတွင်ႉမႃးၵေႃႈ ၵုင်ႇမုၼ်ယႂ်ႇ။ မႄႈဝၢၼ်ႈမိူင်းၼႆႉ ပွင်ႇဝႃႈၼႆ မၼ်းပဵၼ်သုၼ်ႁူမ်ႈႁူဝ်ၸႂ်ၵူၼ်းမိူင်းတင်းလၢႆ။ ၵွပ်ႈၼႆလႄႈ မႄႈၸိူဝ်းဢၼ်ၽၢတ်ႇယၢၼ်မိူင်းၵေႃႈလီ ဢၼ်ၽၢတ်ႇယၢၼ်မိူင်းၼႆႉ ၽၢၼ်ပေႃႈၽၢၼ်မႄႈၼၼ်ႉၵေႃႈလီ ၶႂ်ႈႁူႉ ပေႃးသမ်ႉမႄႈႁဝ်းမီးဢေႃႈ ၶႂ်ႈႁူႉၵုင်ႇမုၼ် ယူႇၵႃႈလႂ်ၵေႃႈယဝ်ႉ ပေႃးႁဝ်းသုၵ်ႉတွင်းၼႆၼႆႉ မၼ်းတေလီ။ ၶေႃႈထီႉသၢမ်ၶႃႈ ၶႃႈႁဝ်းၶႂ်ႈတွင်ႈထၢမ်ၸဝ်ႈႁဝ်း ၼင်ႇ ၼႂ်းၸိုင်ႈမိူင်းတႆးၵေႃႈလီ ပီႈၼွင်ႉတႆးယၢၼ်မိူင်းႁဝ်းၶႃႈၵေႃႈလီၼႆၶႃႈၼေႃႈ ဢၼ်တီႈမႃးတင်ႈမူႇတင်ႈၸုမ်းသေယဝ်ႉ ၵဵဝ်ႇလူၺ်ႈလွင်ႈၾိင်ႈငႄႈၾိင်ႈထုင်းၶႃႈယဝ်ႉ ၵဵဝ်ႇလူၺ်ႈလွင်ႈတူင်ႇဝူင်းၵူၼ်းၶႃႈယဝ်ႉၼႆၶႃႈၼေႃႈ ၸဝ်ႈႁဝ်းႁၼ်ထိုင်ၼႂ်းမုၵ်ႉၸုမ်းၼႆႉၸိူင်ႉႁိုဝ်ၶႃႈ။ မုၵ်ႉၸုမ်းၸၢဝ်းၶိူဝ်းတႆးၼႆႉၼႆႉ မၼ်းပဵၼ်ဢၼ်လီယူႇၼႃႇ။ ၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်ၵေႃႇသၢင်ႈမုၵ်ႉၸုမ်းဢၼ်ဝႃႈၼႆႉၵေႃႈ မၼ်းၸၢင်ႈငၢႆႈ မၼ်းတေလႆႈၸႂ်ႉၶၢဝ်းယၢမ်းမၼ်းႁဵတ်းၵႂႃႇႁဵတ်း။ ဢေႃႈၶႃႈ။ မုၵ်ႉၸုမ်းဢၼ်ၼၼ်ႉ ယႂ်ႇယႂ်ႇ ပိူၼ်ႈၼႆႉမီးသီႇဢၼ်။ ၶႃႈ။ ဢၼ်ၼၼ်ႉ ႁဝ်းၵေႃႈလၢတ်ႈၼႄ ဢွၼ်ႁူဝ်ၶဝ်မႃးၵႆႉၼႃႇ။ ၶႃႈ။ မီးသီႇဢၼ်။ ၼိုင်ႈၼႆႉ ၶေႃႈယိူင်းဢၢၼ်း။ ႁဵတ်းမုၵ်ႉၸုမ်းၼင်ႇၼၼ်ၼႆႉ ၶေႃႈယိူင်းဢၢၼ်းပဵၼ်ဢီႈသင်။ မိူၼ်ၼင်ႇ မုၵ်ႉၸုမ်းၸၢဝ်းၶိူဝ်းတႆးသူၼႆႉ မီးယိူင်းဢၢၼ်းဢီႈသင်လႄႈ တင်ႈမုၵ်ႉၸုမ်းၸၢဝ်းၶိူဝ်းတႆးၶိုၼ်ႈမႃး။ ဢၼ်ၼၼ်ႉ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းပွင်ႇၸႂ်။ ပေႃးဝႃႈ ၵူၼ်းဝၢၼ်ႈၵူၼ်းမိူင်းပွင်ႇၸႂ် ၶေႃႈယိူင်းဢၢၼ်းပိူၼ်ႈၼႆႉ မုၵ်ႉၸုမ်းၼႆႉ မၼ်းတေၶိုၼ်ႈယႂ်ႇတိၵ်းတိၵ်း မၼ်းၶိုၼ်ႈယႂ်ႇ။ ဢၼ်ၼႆႉ ဢယေးယႂ်ႇ။ ၶေႃႈသွင်မႃးၵေႃႈ ၽူႈဢွၼ်ႁူဝ်။ ၽူႈဢွၼ်ႁူဝ်ၼႆႉ ၶၢဝ်းယၢမ်းလုၵ်ႉၽိုၼ်ႉၼႆႉ ၽူႈဢွၼ်ႁူဝ် ဢယေးယႂ်ႇသေပိူၼ်ႈ။ သမ်ႉမိူၼ်ၼင်ႇသူမႃးယူႇမိူင်းထႆး မႃးတင်ႈၵေႃႇတင်ႈမုၵ်ႉၸုမ်းၼႆႉၵေႃႈ သမ်ႉၶႅၼ်းဢယေးယႂ်ႇ။ ၵွပ်ႈပိူဝ်ႈႁၢင်ႈဢၼ်ၼိုင်ႈ ၸႂ်မိူင်းႁဝ်း၊ ဢေႃႈၶႃႈ သွင် လႆႈယူႇတႂ်ႈၵူတ်ႇမၢႆၶွင်ပိူၼ်ႈ၊ ဢေႃႈၶႃႈ သၢမ် လွၼ်ႉလွတ်ႈလႅဝ်းမႃး မၼ်းမီး၊ သီႇ သမ်ႉလူဝ်ႇႁႃၵိၼ်ၸဝ်ႉၵိၼ်ၶမ်ႈ။ ၶႃႈ။ သမ်ႉမႃးတေႁဵတ်းမုၵ်ႉၸုမ်းဢၼ်ဝႃႈၼႆႉ မၼ်းပဵၼ်ဢၼ်ယၢပ်ႇတႄႉတႄႉ။ ၵွပ်ႈၼႆလႄႈ မုၵ်ႉၸုမ်းၸၢဝ်းၶိူဝ်းတႆး တင်ႈၶိုၼ်ႈမႃးလႆႈၼႆႉ ႁဵတ်းၶိုၼ်ႈမႃးလႆႈၼႆႉ တေလႆႈဝႃႈပဵၼ်ၼမ်ႉၸႂ်ၽူႈၸိုင်ႈၶၢဝ်သႂ် ၸႂ်ႁၵ်ႉၸိူဝ်ႉၸၢတ်ႈ ဝၢၼ်ႈမိူင်းတႄႉတႄႉ။ ဢေႃႈၶႃႈ။ သီႇမႃးၼႆႉၵေႃႈ လွင်ႈငိုၼ်းတွင်း။ ဢေႃႈၶႃႈ။ ငိုၼ်းတွင်းၼႆႉ ပေႃးဢမ်ႇမီးငိုၼ်းၵေႃႈ ဢမ်ႇၸၢင်ႈပဵၼ်။ မိူၼ်ၼင်ႇမႃးၸတ်းငၢၼ်းမႃးၼႆႉ မၼ်းတွင်ႈလႆႈသဵၼ်ႈငိုၼ်း။ ၸႂ်ႈၶႃႈ။ ပေႃးဢမ်ႇမီးငိုၼ်းဢမ်ႇပဵၼ်။ ၵွပ်ႈၼႆလႄႈၼႆႉ ဢမ်ႇဝႆႉပဵၼ်ငိုၼ်းပဵၼ်ဢထိၵသေလႄႈ ဢဝ်ၼမ်ႉၸႂ်ပဵၼ်ဢထိၵၼႆႉ ၵေႃႈပဵၼ်ယိူင်းဢၢၼ်းဢၼ်သုင်သုတ်း။ ၵူၺ်းၵႃႈ ယိပ်းငိုၼ်းဢဝ်ၼႆ မီးငိုၼ်းဢဝ်ၼႆ ၵမ်းၼႆႉ ႁဝ်းလူဝ်ႇမေႃ ပေႃႇရိႁၢၼ်မၼ်း လူဝ်ႇမေႃယိပ်းမၼ်း။ ၶႃႈ။ လူဝ်ႇသိုဝ်ႈယူဝ်းတေႃႇၵၼ်။ ယွၼ်ႉပိူဝ်ႈငိုၼ်းၼႆႉၼႆႉ ၸၢင်ႈပဵၼ်မႃး ပျႃႉသၼႃႇ တႆးႁဝ်းၼႆႉ။ ယွၼ်ႉပိူဝ်ႈငိုၼ်းၼႆႉ ယႃႇႁႂ်ႈပဵၼ်ပျႃႉသၼႃႇၼႆႉ ဢယေးယႂ်ႇသေ ၶႃႈ။ ဢၼ်ၼႆႉ ယင်းတွင်ႈထၢမ်ၶေႃႈထီႉသီႇၶႃႈၼေႃႈ။ ဢမ်ႇႁိုင်ဢမ်ႇၼၢၼ်းၼႆၶႃႈ ၵမ်းၼႆႉ တေပိုတ်ႇပရႃႉၶျႃးၶူမ်းဢႃႇသီႇယၼ်ႇၼႆၶႃႈၼေႃႈ လွင်ႈၵၢၼ်ၵႃႉၶၢႆ လွတ်ႈလႅဝ်းထၢင်ႇႁၢင်ႈ AEC ၼႆၶႃႈ။ လွင်ႈတၢင်းဢၼ်ၼႆႉ ၸဝ်ႈႁဝ်းတေၶႂ်ႈၽၢၵ်ႇထိုင်ပီႈၼွင်ႉတႆးႁဝ်းၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ ဢယေးယႂ်ႇၼႃႇ။ ၵေႃႈမႃးတူၺ်း ၼႂ်းမိူင်းႁူမ်ႈတုမ်မိူင်းမၢၼ်ႈႁဝ်းၼႆႉ ဢမ်ႇလႆႈႁၢင်ႈႁႅၼ်း ပုၼ်ႈတႃႇႁပ်ႉႁွင်း AAC။ ၶႃႈ။ သင်ဝႃႈ AAC ပိုတ်ႇၶိုၼ်ႈမႃးၼႆၼႆႉ ၽွၼ်းလီၵေႃႈမီး ၽွၼ်းၸၢင်ႉၵေႃႈမီး။ ၽွၼ်းလီမီးသင်လႃႇၼႆ ၽွၼ်းလီၼႆႉ ၵူၼ်းမိူင်းၸိူဝ်းဢၼ်လဵပ်ႈႁဵၼ်းၼႆႉ တေႁူႉလွင်ႈတီႈမူႇၶရေႇသီႇၶိုၼ်ႈမႃး။ ဢေႃႈၶႃႈ။ သမ်ႉတေႁူႉလွင်ႈထၢင်ႇႁၢင်ႈ ဢၼ်ဝႃႈ မိူင်းဢၼ်မီးထၢင်ႇႁၢင်ႈၼႆႉ မၼ်းၼႃႈလဵၵ်ႉမွၵ်ႈၵႃႈႁိုဝ်ၼႆ ၶဝ်တေႁူႉၶိုၼ်ႈမႃး။ ဢေႃႈၶႃႈ။ ၽွၼ်းဢၼ်လီမၼ်းၼႆႉသမ်ႉ ၵူၼ်းမိူင်းႁဝ်းၼႆႉ ဢမ်ႇလႆႈႁဵၼ်းပိၺ်ႇၺႃႇတၢင်းႁူႉဢီႈသင် ယဝ်ႉၵေႃႈ ဢမ်ႇႁူႉလိၵ်ႈႁူႉလၢႆး ဢၼ်ၼႆႉတႄႉ ၵူၼ်းမိူင်းႁဝ်းၼႆႉ ၸၢင်ႈပဵၼ်ၶႃႈပိူၼ်ႈၼႃႇ။ ၶႃႈ။ ယဝ်ႉ ယုၵ်ႉယၵ်ႉလူင် တၢင်ႇမိူင်းၸိူဝ်းၼၼ်ႉၵေႃႈ ၸၢင်ႈမႃးပေႃႇၼႂ်းမိူင်းတႆးႁဝ်း။ ဢၼ်လီၵေႃႈတေမီး ဢၼ်လီၵေႃႈတေမီး။ ၵွပ်ႈၼႆလႄႈ ၼင်ႇဝႃႈ ငဝ်းလၢႆးဝၼ်းမိူဝ်ႈၼႆႉ လွင်ႈႁပ်ႉႁွင်း AAC ၼႆႉ မၼ်းလမ်ႇလွင်ႈပုၼ်ႈၼႃႇ လူဝ်ႇဢၼ်တႆးႁဝ်းမိူဝ်းတၢင်းၼႃႈတႄႉတႄႉ။ ၵွပ်ႈပိူဝ်ႈၼၼ် တွၼ်ႈတႃႇႁပ်ႉႁွင်း AAC ၼႆႉ ႁဝ်းၶႃႈတွင်ႈဝၢင်းၽႅၼ် ႁဝ်းၶႃႈတွင်ႈတဵမ်တူဝ်ဝႆႉၸိူင်ႉႁိုဝ်ၶႃႈ ၸဝ်ႈႁဝ်း။ ၵၢၼ်သိုၵ်းသႃႇ။ ဢေႃႈၶႃႈ ဢၼ်ၼႆႉ လမ်ႇလွင်ႈတီႈသုတ်းၶႃႈၼေႃႈ။ ဢေႃႈၶႃႈ။ ၵၢၼ်သိုၵ်းသႃႇၼႆႉ လမ်ႇလွင်ႈတီႈသုတ်း။ ဢေႃႈၶႃႈ။ ပေႃးဝႃႈ ၵၢၼ်သိုၵ်းသႃႇဢမ်ႇမီး ပေႃးဝႃႈ ၵၢၼ်သိုၵ်းသႃႇဢမ်ႇသုင် လွင်ႈလဵပ်ႈႁဵၼ်း ၶိုတ်းတၼ်းပိူၼ်ႈၼႆၼႆႉ တီႈသင်ၵေႃႈ ႁဝ်းလူဝ်ႇငွၵ်းႁူဝ်တိၵ်းတိၵ်းၵၼ်ၼႃႇ။ ဢေႃႈၶႃႈ ငွၵ်းႁူဝ်တိၵ်းတိၵ်း ၵမ်းလိုၼ်းမႃးၼႆႉ သပ်ႉၽယႃႇၵွၼ်း ထမ်ႇမၸၢတ်ႈၶွင်ႁဝ်း ပိူၼ်ႈတေမႃးဢဝ်ၵႂႃႇပဵၼ်မူတ်းဢႃႈ။ ဢေႃႈ ဢၼ်ၼႆႉ တၢင်းမႆႈၸႂ်ၸဝ်ႈႁဝ်းၶႃႈၼေႃႈ။ ၶေႃႈထီႉႁႃႈၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ ဢၼ်လူင်ပွင်ၸိုင်ႈမၢၼ်ႈၶဝ် တိုၵ်ႉႁၢင်ႈႁႅၼ်းႁဵတ်းယူႇမိူဝ်ႈလဵဝ်ၼႆႉ လိူင်ႈၽၢႆၼမ်ႉၶူင်းၼႆႉၶႃႈၼေႃႈ။ ပီႈၼွင်ႉတႆးႁဝ်း ပီႈၼွင်ႉတႆးယၢၼ်မိူင်း လိုဝ်ဝႃႈ ပီႈၼွင်ႉတႆးၼႂ်းမိူင်းႁဝ်းၶႃႈ မိူဝ်ႈလဵဝ်ၼႆႉ ၶတ်းၶၢၼ်ႉၵၼ် သၢၼ်ၶတ်းၵၼ်ယူႇ ယၢမ်းမိူဝ်ႈလဵဝ်ၼႆႉ ၸဝ်ႈႁဝ်းႁၼ်ထိုင်ၸိူင်ႉႁိုဝ် ႁေယဝ်ႉၵေႃႈ တွၼ်ႈတႃႇၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ မီးပေႃႇလသီႇၸိူင်ႉႁိုဝ် တႃႇတေႁႄႉၵင်ႈၽၢႆၼမ်ႉၶူင်း ယႃႇပေႁႂ်ႈၵိူတ်ႇၶိုၼ်ႈၼႆၶႃႈ။ လွင်ႈသၽႃႇဝမိူင်းတႆးၼႆႉ ၼႂ်းမုၵ်ႉၸုမ်းႁဝ်းၼႆႉ မၼ်းမီးႁွင်ႈၵၢၼ်မၼ်းဝႆႉၼႃႇ။ ဢေႃႈၶႃႈ။ တႃႇထိင်းၶူဝ်းၶွင်သၽႃႇဝ ၼမ်ႉႁိၼ်ၽႃမိူင်းတႆးၼႆႉ ႁဝ်းမီးဝႆႉႁွင်ႈၵၢၼ် ႁဝ်းမီးႁွင်ႈၵၢၼ်ၼၼ်ႉ။ ၶႃႈ။ ၵွပ်ႈၼႆလႄႈ သၽႃႇဝမိူင်းတႆးၼႆႉ ပေႃးႁဝ်းဢမ်ႇဢွၼ်ၵၼ်ထိင်းသိမ်းၼႆၼႆႉ မၼ်းဢမ်ႇလီ။ ဢေႃႈၶႃႈ။ ဢၼ်ႁဝ်းမီးႁွင်ႈၵၢၼ် မီးပေႃႇလသီႇၼႆႉ မီးပေႃႇလသီႇသီႇဢၼ်။ ၶႃႈ။ ၼႂ်းႁွင်ႈၵၢၼ်သၽႃႇဝၶူဝ်းၶွင်ႁဝ်းၼႆႉ ၼိုင်ႈ လွင်ႈထိင်းသိမ်းသၽႃႇဝထိူၼ်ႇပႃႇမႆႉ။ ပႃႇမႆႉၶႃႈၼေႃႈ။ ပႃႇမႆႉႁဝ်းၼႆႉ ၵူၼ်းမိူင်းႁဝ်း ဢၼ်လီ ဢၼ်ႁဵတ်းႁႂ်ႈလိုမ်းၵႂႃႇၼႆႉ ၵူႈပီၵူႈပီ ပီၼႆႉႁဵတ်းထႅင်ႈ ပီၼႆႉၶၢႆႉထႅင်ႈ ၼႆတီႈတီႈ ဢၼ်ၼၼ်ႉႁဝ်းဢမ်ႇပၼ်ႁဵတ်း။ ဢေႃႈၶႃႈ။ ၵွပ်ႈပိူဝ်ႈႁၢင်ႈဢႃႈ တႅပ်းပဵၼ်မႆႉတူၼ်ႈၵေႃႈ မၼ်းၵႃႈၶၼ်မၼ်းယႂ်ႇ ႁႂ်ႈၶဝ်ႁွမ်လႆႈၵႃႈႁိုဝ်ဝႆႉ ၼႆႁဝ်းဢမ်ႇပၼ်ႁဵတ်း။ ဢေႃႈ လွင်ႈတႅပ်းမႆႉ။ ဢေႃႈ ဢၼ်ဝႃႈၵူၼ်းၵႃႉမႆႉဢႃႈ ၸိူဝ်းၼၼ်ႉၼႆႉ ၵွပ်ႈပိူဝ်ႈပေႃႇလသီႇႁဝ်းမီးဝႆႉ ႁဝ်းတေႁဵတ်းႁႂ်ႈမၼ်းႁၢႆၵႂႃႇလွႆးလွႆး။ ၵိုင်ႉၵၢင်ႉႁႂ်ႈႁၢႆၼႆႉ မၼ်းပဵၼ်လႆႈ ၵွပ်ႈပိူဝ်ႈႁဵတ်းမႃးႁိုင်မႃး။ ဢေႃႈ တေတင်ႈမႃးႁိုင်ယဝ်ႉၶႃႈၼႆၶႃႈ။ သွင်မႃးလႄႈ လွင်ႈၶုတ်းႁႄႈ။ ဢေႃႈၶႃႈ။ လွင်ႈၶုတ်းႁႄႈၼႆႉၵေႃႈ ပေႃးဝၢင်းတုမ်ႉတိူဝ်ႉၵူၼ်းမိူင်း ပေႃးဝၢင်းတုမ်ႉတိူဝ်ႉႁႆႈၼႃးၵူၼ်းမိူင်း။ ဢေႃႈၶႃႈ။ ဢၼ်ၼၼ်ႉၵေႃႈ ႁဝ်းဢမ်ႇပၼ်ႁဵတ်းၼႃႇ။ ဢေႃႈၶႃႈ။ တုမ်ႉတိူဝ်ႉၵူၼ်းမိူင်းၼႆႉ ႁဝ်းဢမ်ႇပၼ်ႁဵတ်း။ သၢမ်မႃးၼႆႉ လွင်ႈၽၢႆ ၶႃႈ လွင်ႈၽၢႆလွင်ႈၼမ်ႉၶူင်းၼႆႉ မၼ်းတုမ်ႉတိူဝ်ႉသၽႃႇဝႁဝ်းတႄႉတႄႉ။ ဢေႃႈၶႃႈ။ ဢၼ်ၼၼ်ႉ ႁဝ်းတိုၼ်းလၢတ်ႈမႃးဢဝ်လႃႇသေဝႃႈ လူဝ်ႇမီးဢဵၼ်ႁႅင်းၵူၼ်းမိူင်း။ ဢေႃႈ။ ပေႃးဢမ်ႇမီးဢဵၼ်ႁႅင်းၵူၼ်းမိူင်းၼႆႉ ဢေႃႈၶႃႈ။ မိူၼ်ၼင်ႇ မၢင်ၸဝ်ႈမၢင်ၸုမ်းလၢတ်ႈဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ယူႇပၢင်လင်ၽၢႆၼမ်ႉၶူင်း ဢၼ်ၼၼ်ႉၼႆႉ ၸႂ်ႈၶႃႈ ဢၼ်ၼၼ်ႉၼႆႉ မၼ်းၽိတ်းတႄႉတႄႉဝႃႈၼႃႇ။ ဢေႃႈၶႃႈ။ မၼ်းၶႂ်ႈသႂ်ႇႁၢႆႉၵၼ် မၼ်း ၵဵဝ်ႇဝႃႈ မုၵ်ႉၸုမ်းႁဝ်းၶဝ်ႈမႃးၵဵဝ်ႇၼင်ႇၵၢၼ်မိူင်းၼႆႉ။ ဢေႃႈၶႃႈ။ ႁဝ်းလႆႈၶၢဝ်ႇ မိူၼ်ၼင်ႇ ၸၢႆးတၢၼ်းဢွင်ႇႁူဝ်သိူဝ်မႃးလၢတ်ႈၼႆႉ မၼ်းထုၵ်ႇၵႂႃႇၼႃႇ။ ဢေႃႈၶႃႈ။ မၼ်းမီးလၵ်းထၢၼ်ဢီႈသင်။ ၸႂ်ႈၶႃႈ။ ပေႃးမႃးလၢတ်ႈၶိုၼ်ႈမႃးၼႆၼႆႉ မၼ်းၵၢဝ်ႇႁႃၵၼ်ၵူၺ်း။ မဵဝ်းၼႆႉ မၼ်းၸၢင်ႈႁၼ်ၽိတ်းၵၼ်ၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢၼ်ၼႆႉ ၶေႃႈထီႉႁူၵ်းၶႃႈၼေႃႈ။ သမ်ႉထႅင်ႈလွင်ႈၼိုင်ႈၵေႃႈ ၸဝ်ႈႁဝ်းၶႂ်ႈႁၼ်ၽၢင်ႁၢင်ႈၵူၼ်းၼုမ်ႇတႆးႁဝ်း တီႈဢၼ်တူင်ႉၼိုင်ယူႇလႄႈသင် ၼႂ်းမိူင်းလႄႈသင် တင်းပီႈၼွင်ႉတႆးယၢၼ်မိူင်းလႄႈသင် တီႈႁဝ်းၶႃႈတူင်ႉၼိုင်ယူႇၼႆႉ ၸဝ်ႈႁဝ်းၶႂ်ႈမုင်ႈမွင်းယုမ်ႇယမ်ဝႃႈ ၵူၼ်းၼုမ်ႇတႆးႁဝ်း ၸဝ်ႈႁဝ်းၶႂ်ႈပဵၼ်ၸိူင်ႉႁိုဝ်ၶႃႈ၊ ၶႂ်ႈႁၼ်ထိုင်ၸိူင်ႉႁိုဝ်ၶႃႈ။ ၵူၼ်းၼုမ်ႇပဵၼ်ႁႅင်းမိူင်းၼႆႉ ဢယေးယႂ်ႇၼႃႇ။ ၶႃႈ။ ၵူၼ်းၼုမ်ႇဝၼ်းမိူဝ်ႈၼႆႉ ပေႃးႁဝ်းဢမ်ႇလဵပ်ႈႁဵၼ်းဝႆႉ တႃႇႁပ်ႉပဵၼ်ၽူႈဢွၼ်ႁူဝ်မိူဝ်းၼႃႈၼႆႉ မၼ်းပဵၼ်လႆႈ။ ၶႃႈ။ ၼႃႇ။ ဢေႃႈၶႃႈ။ ၼႃႇ မိူဝ်ႈၵႆႈႁဝ်းဝႃႈၼၼ်ႉၼႃႇ မိူဝ်ႈပၢင်သပေႃးတြႃးတီႈၼၼ်ႈၼႆႉ ၶႃႈ။ ၵူၼ်းႁဝ်းၼႆႉ မၼ်းမီးၶၢဝ်းယၢမ်း 20 ပီၵူၺ်း၊ ၶၢဝ်းယၢမ်းႁူဝ်လဵၵ်းႁူဝ်တူဝ် ဢၼ်ယၢပ်ႇၽိုတ်ႇၼႆႉ 20 ပီၵူၺ်း။ ၶႃႈ။ 21 ထိုင် 40 ၼႆႉ လမ်ႇလွင်ႈသေပိူၼ်ႈ။ ဢၼ်ၼႆႉပဵၼ်ၶၢဝ်းၵူၼ်းၼုမ်ႇႁဝ်း လူဝ်ႇလႆႈဢွၼ်ႁူဝ် ၼႃႇ ၶၢဝ်းၵူၼ်းၼုမ်ႇႁဝ်းလူဝ်ႇဢွၼ်ႁူဝ်။ တႄႇဝႃႈ ၵူၼ်းၼုမ်ႇႁဝ်းဝၼ်းမိူဝ်ႈၼႆႉၼႆႉ ပုၼ်ႈတႃႇဢဵၼ်ႁႅင်း ပဵၼ်ဢဵၼ်ႁႅင်းမိူဝ်းၼႃႈၼႆႉ ထီႉၼိုင်ႈၼႆႉ လူဝ်ႇလဵပ်ႈႁဵၼ်း လူဝ်ႇလဵပ်ႈႁဵၼ်း လဵပ်ႈႁဵၼ်းဢၼ်ဝႃႈၼႆႉ လဵပ်ႈႁဵၼ်းၼင်ႇၼႂ်းလိၵ်ႈလၢႆး သမ်ႉဢဝ်တူဝ်ႁဝ်းလဵပ်ႈႁဵၼ်းၼႆႉ ယႃႇပေၵူဝ်ယၢပ်ႇ ၵူၼ်းၼုမ်ႇၼႃႇ။ ဢေႃႈၶႃႈ။ ၵူဝ်ယၢပ်ႇၼႆၼႆႉ မၼ်းပဵၼ်လႆႈၼႃႇ။ ၽူႈဢွၼ်ႁူဝ်ၵူႈမိူင်းမိူင်း ဢၼ်ပိူၼ်ႈၸိုဝ်ႈလင်ၶိုၼ်ႈမႃးၼႃႇ ပိူၼ်ႈလႆႈယၢပ်ႇၵူႈၵေႃႉ။ ဢေႃႈၶႃႈ။ ၶူၼ်ႁူဝ်ဢၼ်ယၢပ်ႇဝႆႉလႄႈ ၶိုၼ်ႈမႃးပဵၼ်ၶုၼ်ၼႆႉ မႃးလဵပ်ႈႁဵၼ်းတူၺ်း မီးမိူင်းလႂ် ၶႂ်ႈၶႃႈၼႃႇ။ မီးမိူင်းလႂ်။ ဢေႃႈၶႃႈ။ မိူၼ်ၸၢႆးမူးႁွင်ႉၵႂၢမ်းဝႆႉၼၼ်ႉၼႃႇ ပေႃးၶႂ်ႈၸိုဝ်ႈၵိုၵ်းပိုၼ်းၵေႃႈ တိုၼ်းတေလႆႈၶဝ်ႈထိုင်လိုၵ်ႉဢေႃႈ။ ဢေႃႈၶႃႈ။ ၼႃႇ။ ဢေႃႈၶႃႈ။ ဢၼ်ၼၼ်ႉၼႆႉ သၽႃႇဝမၼ်းၼႃႇ။ ဢေႃႈၶႃႈ။ ၵွပ်ႈၼႆလႄႈ ၶႂ်ႈတိုၵ်းသူၼ်းၼႆႉ ၵူၼ်းၼုမ်ႇတႆးႁဝ်းၼႆႉ ၼိုင်ႈၼႆႉ ယႃႇပေၵူဝ်ယၢပ်ႇ။ ဢေႃႈၶႃႈ။ သွင်ၼႆႉ လဵပ်ႈႁဵၼ်းၼမ်ၼမ်။ ဢေႃႈၶႃႈ။ သၢမ်ၼႆႉ ၽွမ်ႉသဵင်ပဵင်းပၢၵ်ႇၵၼ်။ ဢေႃႈၶႃႈ။ ၵူၼ်းၼုမ်ႇတႆးႁဝ်းၼႆႉ ၵဝ်ၸႃႉမႂ်းၸႃႉႁႂ်ႈၼႆၼႆႉ ဢွၼ်ၵၼ်တင်ႈမုၵ်ႉၸုမ်း ဢၼ်လဵၵ်ႉလဵၵ်ႉၼွႆႉၼွႆႉ ႁႂ်ႈမီးမႃႇၼႃႉၼႆႉ ၶဵင်ႇတေႃႇၵၼ်ၼႆႉ။ မႃႇၼႃႉၼႆႉ ႁဵတ်းႁႂ်ႈမႃႇၼႃႉမၼ်းသုမ်းဝႆႉ။ ၵၢၼ်လႃႈလုၵ်ႉၽိုၼ်ႉႁဝ်း ၽွမ်ႉၵၼ်မႃး ၶၢဝ်းတၢင်း 57 ပီၼႆႉ ၵွပ်ႈပိူဝ်ႈမႃႇၼႃႉၼႆႉ။ ဢေႃႈၶႃႈ။ မႃႇၼႃႉၼႆႉ ႁဵတ်းႁႂ်ႈမိူင်းႁဝ်းသုမ်း။ ဢေႃႈၶႃႈ။ မႃႇၼႃႉၼႆႉ ႁဵတ်းႁႂ်ႈမိူင်းႁဝ်းသုမ်း။ ၵွပ်ႈၼႆလႄႈ ႁႂ်ႈၵူၼ်းၼုမ်ႇတႆးႁဝ်းၼႆႉ မေႃထိင်းၸႂ်လီလီ။ မိူၼ်ဝႃႈ ၸႂ်ၼႆႉ ပဵၼ်ၶုၼ်ႁဝ်း၊ ပဵၼ်ၽႂ် ၽႂ်ပဵၼ်ၶုၼ်ႁဝ်း၊ ၸႂ်ႁဝ်းၼႆႉ ပဵၼ်ၶုၼ်ႁဝ်း။ ဢေႃႈၶႃႈ။ ၼႃႇ ၸႂ်ႁဝ်းၶႂ်ႈပဵၼ်ဢီႈသင်ၼႆၵေႃႈ မၼ်းယူႇတီႈၸႂ်ႁဝ်း။ ၵွပ်ႈၼႆလႄႈ ႁဝ်းဢဝ်ဝၢၼ်ႈမိူင်းၼႆႉ တမ်းဝႆႉၽၢႆႇၼႃႈၼႆႉ ႁဝ်းႁူမ်ႈၵၼ်ႁဵတ်းၵၢၼ်ၼႆႉ မၼ်းတေၶိုၼ်ႈယႂ်ႇ။ ဢေႃႈၶႃႈ။ ပေႃးဝႃႈၵူၼ်းၼုမ်ႇႁဝ်း ႁဵတ်းဝႆႉမိူဝ်ႈၼၼ်ႉၼႆႉ မိူဝ်းၼႃႈမႃးၼႆႉ ဢူၼ်ႈမူတ်းဢႃႈ။ ပေႃးမႃးလဵပ်ႈႁဵၼ်းတူၺ်း ၵဝ်ၶႃႈၼႆႉ ၶၢတ်ႇသၢႆပွၵ်ႈ ႁဵတ်းၵၢၼ်မႃး လဵပ်ႈႁဵၼ်းတူၺ်း တင်းၵၢၼ်သိုၵ်းမိူဝ်ႈၵူႈပွၵ်ႈၵေႃႈလီ တင်းၵူၼ်းၼုမ်ႇမိူဝ်ႈၵူႈပွၵ်ႈၵေႃႈလီ တင်းၵူၼ်းၼုမ်ႇမိူဝ်ႈၼႆႉၵေႃႈလီ ပိူင်ႈၵၼ်ၼႃႇ။ ဢေႃႈၶႃႈ။ ၵူၼ်းၼုမ်ႇဝၼ်းမိူဝ်ႈၼႆႉ သူင်တၢင်းမူၼ်ႈသိူဝ်း။ ဢေႃႈၶႃႈ။ သူင်တၢင်းမူၼ်ႈသိူဝ်းမႃး ပေႃးဝႃႈသူင်တၢင်းမူၼ်ႈသိူဝ်းမိူဝ်ႈၼႆႉၵေႃႈ ပေႃးၶယၢပ်ႇမႃးၵေႃႈ ၶယၢပ်ႇမႃး ပေႃးဢမ်ႇၶယၢပ်ႇမႃး ဢၼ်တေဢွၼ်ႁူဝ်ယၢပ်ႇၼၼ်ႉ မီးၽႂ်။ ဢေႃႈၶႃႈ။ ဢၼ်ၼၼ်ႉၼႃႇ ဢယေးယႂ်ႇ။ ဢေႃႈၶႃႈ။ ၵမ်းၼႆႉ ၶေႃႈထီႉ 7 ၶႃႈၼေႃႈ ၶႃႈၶႂ်ႈတွင်ႈထၢမ် ပၼ်ႁႃယႃႇသဵပ်ႇတိတ်း ၼႂ်းမိူင်းႁဝ်းၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ လုၵ်ႈလၢၼ်ႁဝ်းၶႃႈၵေႃႈ ယႃႈၽိၼ်ႇၽိူၵ်ႇၵေႃႈၼမ် ယႃႈၼမ်ၵေႃႈၼမ် ၵူႈၸိူဝ်ႉၵူႈမဵဝ်းၼႆႉ ႁဝ်းၶႃႈတေလႆႈႁဵတ်းႁိုဝ် တွၼ်ႈတႃႇတေ လုၵ်ႈဢွၼ်ႇႁဝ်းတေၶိုၼ်ႈယႂ်ႇမႃး တွၼ်ႈတႃႇတေလႆႈ လွင်ႈယႃႈသဵပ်ႇတိတ်း လွင်ႈယႃႈမဝ်းၵမ်ၼႆႉ မၼ်းလွင်ႈတႄႉတႄႉ။ ဢေႃႈၶႃႈ။ မိူင်းတႆးၼႆႉ လုၵ်ႈမႄႈယိင်း ၸဝ်ႈၼၢႆးၶၢဝ် ၶႂ်ႈၵိၼ်မူတ်းယဝ်ႉၼႃႇ။ ၶႃႈ။ ဢၼ်ၼၼ်ႉၼႆႉ ပဵၼ်ပၼ်ႁႃယႂ်ႇတႄႉတႄႉ။ ဢေႃႈၶႃႈ။ ႁဝ်းမီးပေႃႇလသီႇယူႇ ၵူၺ်းႁဝ်းမီးဢႃႇၼႃႇ ၼႃႇ။ ႁဝ်းႁူမ်ႈၵၼ် တူၵ်းလူင်းၵၼ်တင်းမၢၼ်ႈၼႆ ႁဝ်းတေႁူမ်ႈၵၼ်ၽဵဝ်ႈၼႆၵေႃႈ မၢၼ်ႈၵေႃႈဢမ်ႇယွမ်းႁပ်ႉ၊ မၢၼ်ႈၵေႃႈဢမ်ႇၶႂ်ႈႁူမ်ႈမိုဝ်းႁဝ်း။ ၵွပ်ႈသင်လႄႈ မၢၼ်ႈဢမ်ႇၶႂ်ႈႁူမ်ႈမိုဝ်းၼႆ ပေႃးႁဝ်းႁဵတ်းမၼ်းၼႆ မၼ်းတေထိုင်တီႈၼႆ မၢၼ်ႈၵေႃႈႁူႉ။ ဢၼ်ၼႆႉၵေႃႈ ပဵၼ်ပၼ်ႁႃယႂ်ႇ ပုၼ်ႈတႃႇမုၵ်ႉၸုမ်းႁဝ်း။ ပုၼ်ႈတႃႇတေၽဵဝ်ႈယႃႈမဝ်းၵမ်ၼႆႉ ႁဝ်းၶႂ်ႈပၼ်တၢင်းႁၼ်ထိုင်ၵူၼ်းမိူင်းႁဝ်းၼႆႉ မီးယူႇသၢမ်လွင်ႈ။ လွင်ႈထီႉၼိုင်ႈၼႆႉ ၶႂ်ႈႁႂ်ႈပၼ်တၢင်းႁူႉ ၵူၼ်းၼုမ်ႇတႆးႁဝ်း။ ဢေႃႈၶႃႈ။ ၵူၼ်းၼုမ်ႇႁဝ်းၵေႃႈလီ ၵူၼ်းၵႄႇၵေႃႈလီ လွင်ႈၽေးယႃႈမဝ်းၵမ်ၼႆႉ တၢင်းႁူႉၼႆႉ ႁႂ်ႈဢဝ်သွၼ်ၼႂ်းႁူင်းႁဵၼ်း။ ဢေႃႈ။ ပေႃးဝႃႈမီးတၢင်းႁူႉမိူဝ်ႈလႂ်ၼႆ မၼ်းတေဢမ်ႇၵႂႃႇၵႆၸမ်မၼ်းၼေႃႈ။ ဢေႃႈၶႃႈ။ ပေႃးဢမ်ႇမီးတၢင်းႁူႉၼႆၼႆႉ ၽႅတ်ႈမိူဝ်ႈၼႆႉၵေႃႈ ပွႆႇၶိုၼ်း မိူဝ်ႈၽုၵ်ႈၵေႃႈ ၵႂႃႇၵိၼ်ၶိုၼ်း။ ၸႂ်ႈၶႃႈ။ ဢၼ်ၼၼ်ႉဢၼ်ၼိုင်ႈ ၶႂ်ႈႁႂ်ႈဢဝ်သွၼ်ၼႂ်းႁူင်းႁဵၼ်း။ ဢေႃႈၶႃႈ။ ၶႂ်ႈၽေးယႃႈမဝ်းၵမ်ၼႆႉ မၼ်းမီးပၼ်ႁႃယႂ်ႇလူင်ၵႃႈႁိုဝ် မူတ်းဢႃႈ ပဵၼ်ၶဵၼ်လူင် တူဝ်ၵူၼ်းမွၵ်ႈၵႃႈႁိုဝ်ၼႆ ႁႂ်ႈၶဝ်ႁူႉ။ ဢၼ်ၼၼ်ႉ ဢၼ်ထီႉၼိုင်ႈ။ ထီႉသွင်မႃးၼႆႉ ၵူၼ်းလူင်ဝၢၼ်ႈဢိူင်ႇၶဝ် လႄႈ ၵူၼ်းၼုမ်ႇယိင်းၸၢႆးၶဝ် ႁႂ်ႈၶွတ်ႇၽွတ်ႈၸုမ်းမၼ်းႁေလႄႈ ၽဵဝ်ႈ ႁႂ်ႈၶွတ်ႇၽွတ်ႈၸုမ်းမၼ်းႁေၽဵဝ်ႈ။ ယႃႇပေပႂ်ႉၸဝ်ႈၼႃႈတီႈ ယႃႇပေပႂ်ႉတပ်ႉသိုၵ်းဝႆႉ။ ပေႃးဝႃႈပႂ်ႉယႄးၶဝ် တပ်ႉသိုၵ်းၶဝ်ၼႆႉ ယႄးပဵၼ်ပၢင်ပၢႆး ပဵၼ်ၵူၼ်းၶၢႆၶဝ်လူး ၼႃႇ။ ၶႃႈ။ တပ်ႉသိုၵ်းၵေႃႈႁူႉၼႃႇ ပျီႇတူႉၸိတ်ႉၸိူဝ်းၼႆႉ မၼ်းႁဵတ်းဢီႈသင် ယႃႈၽိၼ်ႇၼႆႉ မၼ်းလုၵ်ႉၵႃႈလႂ်မႃး ယႃႈမႃႉၼႆႉ လုၵ်ႉၵႃႈလႂ်မႃးၼႆ ပိူၼ်ႈႁူႉၵၼ်တင်းမိူင်းဢႃႈ။ ၸႂ်ႈၶႃႈ။ မၢၼ်ႈၶဝ်ဢမ်ႇသူၼ်ၸႂ်လူး။